မႃးပိုၼ်ၽႄႈၼႆၶႃႈၼေႃႈ။ ၼႂ်းတွၼ်ႈၼႆႉၶႃႈ တေပဵၼ်ၶၵ်ႉတွၼ်ႈ လွင်ႈႁဵတ်းဝႂ်လူင်းသဵၼ်ႈၸိုဝ်ႈဝႂ်မႂ်ႇ ပီႈၼွင်ႉၶႃႈ လႄႈ ၵႃႈၸႂ်ႉၸၢႆႇၼႆၶႃႈၼေႃႈ။ ယုမ်ႇယမ်ဝႃႈ ပေႃးဝႃႈပီႈၼွင်ႉၶႃႈ ထွမ်ႇၶလိပ်ႉၼႆႉယဝ်ႉၼႆတႄႉၵေႃႈ တေႁူႉၶၵ်ႉတွၼ်ႈႁူဝ်ယွႆႈယႅမ်ႉမၼ်းလႄႈ ၵႃႈၸႂ်ႉၸၢႆႇဢၼ်တႅၵ်ႇလႅင်းယဝ်ႉၼႆၶႃႈဢေႃႈ။ ႁဝ်းၶႃႈမႃးႁပ်ႉထွမ်ႇတူၺ်း ၶၵ်ႉတွၼ်ႈႁူဝ်ယွႆႈယႅမ်ႉမၼ်းၵႂႃႇၸွမ်းၵၼ်ၼႆၶႃႈ။ ဢၼ်ၼႆႉပဵၼ်တၢင်းၵၢၼ်ယဝ်ႉၼႆၶႃႈၼေႃႈ ယူႇတီႈႁွင်ႈၵၢၼ်ၾၢႆႇၵၢၼ်ငၢၼ်းၼေႃႈ ပိူၼ်ႈၼႆႉၵေႃႈ လႆႈဢွၵ်ႇမႃးပိုၼ်ၽႄႈၵမ်းသိုဝ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ႁဝ်းၶႃႈမႃးတူၺ်းၶႃႈ ၶၵ်ႉတွၼ်ႈမၼ်းတင်းသဵင်ႈတင်းမူတ်းၼႆႉၵေႃႈ တေမီးယူႇမွၵ်ႈႁူၵ်းၶၵ်ႉတွၼ်ႈ ၸိူဝ်းၼႆႉၼႆၶႃႈ။ ႁႄႉလႄႈ ၵႃႈၸႂ်ႉၸၢႆႇသဵင်ႈၵႃႈႁိုဝ်လႄႈ ၸိူဝ်းၼႆႉၼေႃႈ။ ဢွၼ်တၢင်းပိူၼ်ႈထီႉၼိုင်ႈၼႆႉတႄႉၵေႃႈ ႁဝ်းၶႃႈမႃးတူၺ်းၶၵ်ႉတွၼ်ႈထီႉၼိုင်ႈ။ ၶၵ်ႉတွၼ်ႈထီႉၼိုင်ႈၼႆႉ ႁႂ်ႈပီႈၼွင်ႉၶႃႈ လူင်းသဵၼ်ႈသၢႆမၢႆ ႁႂ်ႈပေႃႈလဵင်ႉၼၢႆးၸၢင်ႈၶွမ်ႇပၼီႇၼေႃႈ လူင်းသဵၼ်ႈသၢႆမၢႆတၢင်းဢွၼ်ႇလၢႆးၼၼ်ႉၶႃႈၼႃႇၼေႃႈ DOEE license ၼႆၶႃႈဢေႃႈ။ သင်ဝႃႈပဵၼ်ပေႃႈလဵင်ႉၼၢႆးၸၢင်ႈဢၼ်ယူဝ်းယူဝ်းၶႃႈၼေႃႈ ၵေႃႈႁႂ်ႈလူင်းသဵၼ်ႈသၢႆမၢႆၽၢၼ်ႇတၢင်း Thai ID ၼႆၶႃႈ။ ပေႃးဝႃႈပဵၼ်ဢၼ်ပဵၼ် သႅင်လၢၼ်ႉႁႃႉ ၶွမ်ႇပၼီႇႁႃႉ သင်ႁႃႉၼႆ သမ်ႉပဵၼ် DBD ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈပဵၼ်ပေႃႈလဵင်ႉၼၢႆးၸၢင်ႈပဵၼ်ၵူၼ်းၼွၵ်ႈမိူင်းၼႆၵေႃႈ ႁႂ်ႈဢဝ်ပပ်ႉၶၢမ်ႈမိူင်းႁဵဝ်ႇၵေႃႈ လူင်းသဵၼ်ႈမၢႆၼႆၶႃႈ။ ၶေႃႈမုၼ်းၼႂ်းၼၼ်ႉၸိူင်ႉၼႆဢေႃႈ။ ၵမ်းၼႆႉႁဝ်းၶႃႈမႃးတူၺ်းၶၵ်ႉတွၼ်ႈထီႉသွင်ၶႃႈ။ ယိုၼ်ႈၶမ်းၶေႃဝႂ်ၶႂၢင်ႉႁဵတ်းၵၢၼ်ၶႃႈၼေႃႈ တၢင်ႇယိုၼ်ႈယွၼ်းဝႂ်ၶႂၢင်ႉႁဵတ်းၵၢၼ်ၼႆၶႃႈဢေႃႈ။ ႁႂ်ႈပေႃႈလဵင်ႉၼၢႆးၸၢင်ႈ ဢမ်ႇၼၼ်ၵေႃႈ ၶွမ်ႇပၼီႇၶႃႈၼႃႇ ဢၼ်ၵရွၵ်ႇၶႃႈၼေႃႈ တႅမ်ႈၶေႃႈမုၼ်း ဢေႇၵသၢၼ် ၽိုၼ်လိၵ်ႈၽိုၼ်လၢႆးၼႆၶႃႈဢေႃႈ။ ၵေႃႈတေမီးၶေႃႈမုၼ်းပေႃႈလဵင်ႉၼၢႆးၸၢင်ႈ ၶေႃႈမုၼ်းပီႈၼွင်ႉႁႅင်းၵၢၼ်ယၢၼ်မိူင်း တွၼ်ႈတႃႇၶေႃႈမုၼ်းပီႈၼွင်ႉႁႅင်းၵၢၼ်ယၢၼ်မိူင်းၼၼ်ႉ ၵေႃႈတေမီးၸိုဝ်ႈ ၸိုဝ်ႈၶိူဝ်းႁိူၼ်း ယဝ်ႉၵေႃႈပဵၼ်ၸၢႆးႁႃႉယိင်းႁႃႉ ဝၼ်းလိူၼ်ပီၵိူတ်ႇ ပဵၼ်ၵူၼ်းၶိူဝ်းသင် ၶေႃႈမုၼ်းပပ်ႉၶၢမ်ႈမိူင်း CI သင်ဝႃႈမီးၼႆၶႃႈၼေႃႈ။ တီႈဢၼ်ပိူၼ်ႈတႅမ်ႈဝႆႉဝႃႈ ထႃႈမီးၼႆ သင်ဝႃႈမီးၼႆ ပွင်ႇဝႃႈ ပေႃးမီးၵေႃႈဢဝ်ၵႂႃႇ ပေႃးဢမ်ႇမီးၵေႃႈ လႅပ်ႈပဵၼ်ႁၢင်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ၽိုၼ်လိၵ်ႈၽိုၼ်လၢႆးဢၼ်လူဝ်ႇသမ်ႉပဵၼ်ဢီသင်ၼႆ ၵေႃႈတေပဵၼ်ၽိုၼ်လိၵ်ႈႁပ်ႉႁွင်းၵၢၼ်ၸၢင်ႈ တီႈႁွင်ႉဝႃႈ ပေႃးတေႃး 46 ပပ်ႉၶၢမ်ႈမိူင်း ဢမ်ႇၼၼ် CI သင်ဝႃႈမီး ယဝ်ႉၵေႃႈ ၽိုၼ်လိၵ်ႈၽိုၼ်လၢႆးတီႈႁဵတ်းၵၢၼ်လႄႈ ၸိူဝ်းၼႆႉၼႆၶႃႈဢေႃႈ။ ၼႂ်းတွၼ်ႈၼႆႉ သင်ဝႃႈႁႂ်ႈၶွမ်ႇပၼီႇ ပိူၼ်ႈႁဵတ်းတႅၼ်းတၢင်ၼႆၵေႃႈ တေလႆႈမီးပႃး ၽိုၼ်လိၵ်ႈမွပ်ႈဢမ်ႇၼၢတ်ႈၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၼႂ်းၶၵ်ႉတွၼ်ႈထီႉသၢမ် ၸၢႆႇငိုၼ်းၶႃႈဢေႃႈ။ ပေႃးဝႃႈၸၢႆႇငိုၼ်းယဝ်ႉၼႆၸိုင်ၼႆ ႁႂ်ႈပေႃႈလဵင်ႉၼၢႆးၸၢင်ႈႁဝ်းၶႃႈၼၼ်ႉၶႃႈၼေႃႈ ၵေႃႈၽိမ်းဝႂ်ႁပ်ႉၶမ်းၶေႃ ဝႂ်တိုတ်းငိုၼ်းၼႆႉ ဢွၵ်ႇမႃးၼႆၶႃႈ။ ဢဝ်ဝႂ်ႁပ်ႉၶမ်းၶေႃ လႄႈတင်းဝႂ်တိုတ်းငိုၼ်းၼႆႉ တႅၼ်းဝႂ်ၶႂၢင်ႉႁဵတ်းၵၢၼ်လႆႈတႃႇ 60 ဝၼ်းၼႆၶႃႈဢေႃႈ။ ၼႂ်းတွၼ်ႈၼႆႉ ပီႈၼွင်ႉၶႃႈ မၢင်ၵေႃႉၵေႃႈ တေယၢမ်ႈၸႂ်ႉတိုဝ်းၵၼ်မႃးယူႇၶႃႈၼႃႇ။ ပီႈၼွင်ႉၶႃႈၶဝ်တႄႉၵေႃႈ တေႁွင်ႉငၢႆႈငၢႆႈဝႃႈ ဝႂ်ၸၢႆႇငိုၼ်းၼႆၶႃႈၼေႃႈ။ မၢင်ၵေႃႉၵေႃႈ ၸႂ်ႉဝႂ်ၸၢႆႇငိုၼ်းၼႆႉ တင်းႁိုင်တႅၼ်းဝႂ်ၶႂၢင်ႉႁဵတ်းၵၢၼ် ႁဵတ်းၼႆၵေႃႈ ပေႃးဝႃႈဝႂ်ႁဵတ်းၵၢၼ်ၼႆႉ မၼ်းပႆႇလႆႈၼႆၼႃႇၼေႃႈ။ ၵမ်းၼႆႉမႃး ၼႂ်းၶၵ်ႉတွၼ်ႈထီႉသီႇၼႆႉၵေႃႈ ၵူတ်ႇထတ်းပၢႆးယူႇလီ ယဝ်ႉၵေႃႈ တဵၵ်းလၢႆးၼိဝ်ႉမိုဝ်း ဢၼ်ႁွင်ႉဝႃႈ ၵဵပ်းဢတ်ႉတလၵ်ႉ တီႈလုမ်းလဝၵ ตม. ၼႆၶႃႈ။ ၶေႃႈထီႉႁႃႈၼႆႉၵေႃႈ ၵမ်းၼႆႉသမ်ႉမႃးႁၢင်ႈႁႅၼ်းၽိုၼ်လိၵ်ႈၽိုၼ်လၢႆးဢေႇၵသၢၼ်ၼႆၶႃႈၼေႃႈ။ ပေႃႈလဵင်ႉၼၢႆးၸၢင်ႈၶွမ်ႇပၼီႇၶႃႈ ၵေႃႈတဵမ်ႁၢင်ႈႁႅၼ်းဢေႇၵသၢၼ် မိူၼ်ၸိူင်ႉၼင်ႇဝႃႈ ဝႂ်ႁပ်ႉႁွင်းပၢႆးယူႇလီၼေႃႈ ပေႃးယဝ်ႉၵေႃႈ ဝႂ်ထတ်းပၢႆးယူႇလီ ဝႃႈသင်ဝႃႈၸိူဝ်းၼႆႉၼေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈ ၶၵ်ႉတွၼ်ႈထီႉႁူၵ်းၼႆႉၵေႃႈ ယိုၼ်ႈဢေႇၵသၢၼ်ၽိုၼ်လိၵ်ႈၽိုၼ်လၢႆးၼႆႉၵေႃႈ ပႂ်ႉႁႂ်ႈႁွင်ႈၵၢၼ်ၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉ ဢၼုမတ်ႉ ပိူၼ်ႈႁွင်ႉဝႃႈ မိူၼ်ႁပ်ႉႁွင်းၼၼ်ႉၼႃႇၼေႃႈ ႁပ်ႉႁွင်းဝႃႈ ၽိုၼ်လိၵ်ႈၽိုၼ်လၢႆးဢၼ်တၢင်ႇယိုၼ်ႈမႃးၸိူဝ်းၼႆႉ ပေႃးဝႃႈမႅၼ်ႈမူတ်းယဝ်ႉၼႆ ပိူၼ်ႈၵေႃႈတေႁပ်ႉႁွင်းပၼ် ဢၼုမတ်ႉပၼ် ပေႃးဝႃႈယဝ်ႉယႃႇလီငၢမ်းယဝ်ႉၵေႃႈ ႁႂ်ႈပေႃႈလဵင်ႉၼၢႆးၸၢင်ႈႁဝ်းၶႃႈၼႆႉ ၽိမ်းၼေႃႈ ပိၼ်ႉ ၵႂၢမ်းတႆးႁဝ်းတေႁွင်ႉဝႃႈ ပိၼ်ႉ ပိၼ်ႉၵေႃႈပဵၼ်ၵႂၢမ်းဢင်းၵိတ်ႉၶႃႈၼေႃႈ။ ၵေႃႈၽိမ်းဝႂ်ၶႂၢင်ႉႁဵတ်းၵၢၼ်ၼႆႉ ဢွၵ်ႇမႃးၼႆၶႃႈ ဢွၵ်ႇမႃးၼၼ်ႉၼႃႇၼေႃႈ မၼ်းႁဵတ်းတၢင်းဢွၼ်ႊလၢႆႊၼႆၶႃႈ။ ၶၵ်ႉတွၼ်ႈထီႉၼိုင်ႈ တေႃႇထိုင်ၶၵ်ႉတွၼ်ႈထီႉသၢမ်ၼႆႉ ၶၢဝ်းယၢမ်းမီးယူႇ 15 ဝၼ်းၶႃႈ။ ဝၼ်းထီႉ 15 တေႃႇထိုင်ဝၼ်းထီႉ 29 လိူၼ်ထူၼ်ႈ 10 ပီ 2025 ၼႆႉၼႆၶႃႈ။ ၶၵ်ႉတွၼ်ႈထီႉသီႇ တေႃႇထိုင်ၶၵ်ႉတွၼ်ႈထီႉႁႃႈၼႆႉသမ်ႉ ဝၼ်းထီႉ 30 လိူၼ်ထူၼ်ႈထီႉ 10 တေႃႇထိုင်ဝၼ်းထီႉ 28 လိူၼ်ထူၼ်ႈထီႉ 12 ပီ 2025 ၶၢဝ်းတၢင်း 60 ဝၼ်းၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃးတူၺ်း ၵႃႈၸႂ်ႉၸၢႆႇၼႆၶႃႈၼႃႇ ပီႈၼွင်ႉၶႃႈ။ ဢေႃႈ ၶၵ်ႉတွၼ်ႈထီႉႁူၵ်း ယင်းဢမ်ႇၸႂ်ႈ မီးထႅင်ႈၶၵ်ႉတွၼ်ႈထီႉၸဵတ်းၼႆၶႃႈ။ ၶၵ်ႉတွၼ်ႈထီႉၸဵတ်းၼႆႉသမ်ႉ ပီႈၼွင်ႉၶႃႈ ၵႂႃႇတီႈလုမ်းၽၢႆႇၽွင်းငမ်း ၵႂႃႇတီႈ ၵႂႃႇႁဵတ်းဝႂ်သီၶွင်ႇ ဢၼ်ဝႃႈၼၼ်ႉၼႃႇဝႃႈ ပေႃးၵႂၢမ်းတႆးႁဝ်းငၢႆႈငၢႆႈၵေႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်း ၵႃႈၸႂ်ႉၸၢႆႇမၼ်းၼႆၶႃႈ။ ထီႉၼိုင်ႈၼႆႉၶႃႈၼႃႇ တီႈႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်း ဢမ်ႇၼၼ်ၵေႃႈ တီႈႁွင်ႉဝႃႈ ယွၼ်းဝႂ်ၶႂၢင်ႉႁဵတ်းၵၢၼ်ၼႆႉၶႃႈ ၵႃႈယိုၼ်ႈၶမ်းၶေႃ ၵႃႈတၢင်ႇယိုၼ်ႈယွၼ်းၼႆႉ 100 ဝၢတ်ႇ ၵႃႈဝႂ်ၶႂၢင်ႉႁဵတ်းၵၢၼ်ၼႆႉ 900 ဝၢတ်ႇ ပေႃးမႃးႁူမ်ႈၵၼ်ၵေႃႈ တေပဵၼ်ယူႇ 1000 ဝၢတ်ႇၶႃႈၼႃႇ။ ၵမ်းၼႆႉ မႃးထႅင်ႈတီႈလုမ်းလဝၵ ၵႃႈတွၵ်ႇဝီႇသႃႇ သဵင်ႈ 500 ဝၢတ်ႇၶႃႈဢေႃႈ။ ထီႉသၢမ်ၶႃႈ ၶႃႈၵူတ်ႇထတ်းပၢႆးယူႇလီၼၼ်ႉ 500 ဝၢတ်ႇၼႃႇ။ ၵမ်းၼႆႉသမ်ႉ မႃးထႅင်ႈတွၼ်ႈၼိုင်ႈၼႆႉသမ်ႉ ၵႃႈဢၼ်ပီႈၼွင်ႉၶႃႈသိုဝ်ႉဝႂ်ႁပ်ႉႁွင်းပၢႆးယူႇလီၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈၵႂႃႇၵူတ်ႇထတ်းပၢႆးယူႇလီ တီႈႁူင်းယႃလူင်ပွင်ၸိုင်ႈၶႃႈၼေႃႈ မၼ်းၵေႃႈတေလႆႈသိုဝ်ႉ ပိူၼ်ႈႁွင်ႉဝႂ်ႁပ်ႉႁွင်းပၢႆးယူႇလီၼႆႉၶႃႈၼႃႇ။ 1 ပီၼႆႉ ၵႃႈၶၼ် 1600 ဝၢတ်ႇ ပေႃးဝႃႈ 6 လိူၼ်သမ်ႉ 900 ဝၢတ်ႇ ႁဵတ်းၼႆၶႃႈဢေႃႈ။ ပီႈၼွင်ႉၶႃႈ မၢင်ၵေႃႉ ပေႃးဝႃႈၵႂႃႇသိုဝ်ႉတီႈတၢင်ႇတီႈၼႆႉၵေႃႈ ၵႃႈၶၼ်မၼ်းၵေႃႈ တေပႅၵ်ႇပိူင်ႈၵၼ်ၵႂႃႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈမႃးႁူမ်ႈၵၼ်ၵေႃႈ ပီႈၼွင်ႉၶႃႈ တေသဵင်ႈၼႆႉ ၵႃႈတီႈ ၵႃႈယွၼ်းဝႂ်ၶႂၢင်ႉႁဵတ်းၵၢၼ်ၼႆႉ 1000 ၼေႃႈ ၵႃႈဝီႇသႃႇ 500 ၵႃႈထတ်းပၢႆးယူႇလီ 500 ပေႃးယဝ်ႉၵေႃႈ ၵႃႈသိုဝ်ႉဝႂ်ႁပ်ႉႁွင်းပၢႆးယူႇလီ 1 ပီၵေႃႈ 1600 ႁူမ်ႈၵၼ်တူၺ်းၶႃႈလူး တူၵ်းၵေႃႉၵႃႈႁိုဝ်ၶႃႈၼၼ်ႉ။ ၵမ်းၼႆႉသမ်ႉ ပေႃးဝႃႈပီႈၼွင်ႉၶႃႈ ၵႂႃႇႁဵတ်းဝႂ်သီၶွင်ႇ ၵႃႈၶၼ်ႁဵတ်းဝႂ်သီၶွင်ႇၼႆႉ 80 ဝၢတ်ႇၼႆၶႃႈဢေႃႈ။ ဢၼ်ၼႆႉပဵၼ်တၢင်းၵၢၼ် ဢၼ်ႁွင်ႈၵၢၼ်လူင်ၾၢႆႇၸတ်းႁႃၵၢၼ်ၼႆၶႃႈၼေႃႈ ပိူၼ်ႈတမ်းဝၢင်းဝႆႉၼႆၶႃႈၼေႃႈ ပဵၼ်တၢင်းၵၢၼ်။ ပေႃးဝႃႈမႃးႁူမ်ႈၵႃႈၸႂ်ႉၸၢႆႇတင်းသဵင်ႈတင်းမူတ်းၼႆႉတႄႉၵေႃႈ မၼ်းတေယူႇတီႈ 2980 တေႃႇထိုင် 3870 ၼႆၶႃႈဢေႃႈ။ ဢေႃႈၶႃႈ ၼႆႉတႄႉၵေႃႈ မၼ်းတေမႃးပိူင်ႈတီႈဢၼ်ပီႈၼွင်ႉၶႃႈသိုဝ်ႉဝႂ်ႁပ်ႉႁွင်းပၢႆးယူႇလီၼၼ်ႉယဝ်ႉၶႃႈၼေႃႈ။ မၢင်ၵေႃႉတေသိုဝ်ႉ 1 ပီ မၢင်ၵေႃႉ 6 လိူၼ်ႁႃႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵႃႈၶၼ်မၼ်းၵေႃႈတေပဵၼ်မွၵ်ႈၵႃႈၼႆႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်းၵမ်းသိုဝ်ႈၼႆၶႃႈၼေႃႈ။ ၶၵ်ႉတွၼ်ႈၼႆႉတႄႉၵေႃႈ တေတႄႇၵႂႃႇၼႂ်းဝၼ်းထီႉ 15 လိူၼ်ထူၼ်ႈထီႉ 10 ပီ 2025 ၼႆႉၼႆၶႃႈၼေႃႈ။ ၸွမ်းၼင်ႇတီႈဢၼ်ပိုၼ်ၽႄႈၵႂႃႇမိူဝ်ႈပူၼ်ႉမႃးၼၼ်ႉႁေၵေႃႈ ဝတ်းမၼ်းတႄႉၵေႃႈတေလႅၵ်ႈ မၼ်းၵေႃႈမီးလွင်ႈလႅၵ်ႈလၢႆႈဢိတ်းၼိုင်ႈၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉတႄႉၵေႃႈ ပိူၼ်ႈၶိုၼ်းပိုၼ်ၽၢဝ်ႇထႅင်ႈပဵၼ်တၢင်းၵၢၼ်ၵႂႃႇယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ဝႆႉပီႈၼွင်ႉၶႃႈ ဢၼ်ႁဵတ်းၼႂ်းပွၵ်ႈၵမ်းၼႆႉၼႆႉ တေမီးဢႃႇယုဢသၢၵ်ႈ တႃႇၶၢဝ်းတၢင်း 1 ပီၼႆၶႃႈၼေႃႈ တေႃႇထိုင်ဝၼ်းထီႉ 14 လိူၼ်ထူၼ်ႈထီႉ 10 ပီ 2026 ၼႆႉ ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလီတႄႉတႄႉဝႃႈဝႃႈ တွၼ်ႈတႃႇပီႈၼွင်ႉႁဝ်းၶႃႈ ၸိူဝ်းဢၼ်တိုၵ်ႉမႃးမႂ်ႇၼေႃႈ ပႆႇမီးဝႂ် လႄႈၸိူဝ်းၼႆႉၼႆၶႃႈ။ လိူဝ်သေၼၼ်ႉၵေႃႈ ပီႈၼွင်ႉႁဝ်းၶႃႈ တီႈမိူဝ်ႈပူၼ်ႉမႃးၼၼ်ႉၵေႃႈ ယၢမ်ႈမီးဝႂ်ယူႇ ၵူၺ်းၵႃႈဝႃႈ တေႃႇဢမ်ႇတၼ်းၶိုတ်း ဢဝ်တူၵ်းႁူင်ႈ ဢဝ်တူၵ်းလူၼ်ႇၵႂႃႇပႅတ်ႈ ဢိင်ၼိူဝ်ငဝ်းလၢႆးလၢႆလၢႆလွင်ႈ ႁေၵေႃႈ ဢမ်ႇတၼ်းတေႃႇယဝ်ႉဝႃႈ သင်ဝႃႈၸိူဝ်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ သွၼ်ဝႃႈပဵၼ်တိုဝ်ႉတၢင်းလီတႄႉတႄႉ ဢၼ်ပီႈၼွင်ႉၶႃႈ ၸၢင်ႈလူင်းသဵၼ်ႈသၢႆမႃး ႁေၵေႃႈ ႁဵတ်းဝႂ်ၵႂႃႇၼႆၶႃႈၼေႃႈ။ ပေႃးဝႃႈမီးဝႂ်ၼႆၵေႃႈ ၸၢင်ႈယူႇၸၢင်ႈၵိၼ် ၸၢင်ႈႁဵတ်းၵၢၼ် လူၺ်ႈတီႈဢမ်ႇလူဝ်ႇလႆႈၵူဝ်ယဝ်ႉၼၼ်ႉၶႃႈၼႃႇၼေႃႈ။ ၵႂႃႇလႂ်မႃးလႂ်ၵေႃႈ ထၢင်ႇႁၢင်ႈႁဵတ်းၼႆၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေဢမ်ႇလုတ်ႈမိုဝ်းလုတ်ႈယၢမ်း ဢမ်ႇလုတ်ႈႁၢမ်းတိုဝ်ႉတၢင်းၼႆႉၼၼ်ႉၼႆ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်သေၵမ်းၶႃႈ။ ယွၼ်းႁႂ်ႈၵူႈၵေႃႉၵၢမ်ႇလီ မီးတၢင်းသိူဝ်းၵၼ်ၶႃႈ။ မႂ်ႇသုင်ၶႃႈ။